ဢေႃႈၶႃႈ မႂ်ႇသုင်ဢူၺ်းၵေႃႉႁဝ်းၵေႃႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ၸၢႆးၼုမ်ႇၶိူဝ်းၼႆၶႃႈၼေႃႈ။ ၶႃႈတေမႃးလၢတ်ႈၼႄဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈလူပ်းၾဵတ်ႉပုၵ်ႉႁဝ်းၼႆၶႃႈၼေႃႈ၊ လူပ်းဢၼ်တီႈႁဝ်းၶႃႈဢဝ်လူင်းၼႂ်းၾဵတ်ႉပုၵ်ႉႁဝ်းၼၼ်ႉၼႆၶႃႈၼေႃႈ။ ၸိူဝ်းဢူၺ်းၵေႃႉၶဝ် ၸိူဝ်းပႆႇမေႃၼၼ်ႉ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၵူႈပွၵ်ႈပွၵ်ႈၼႆႉၼႆၶႃႈၼေႃႈ သင်ၸိူဝ်ႉႁဝ်းၶႃႈဢမ်ႇမေႃလူပ်းၼႆၶႃႈၼေႃႈ ႁဝ်းၶႃႈတေလူပ်းၵမ်းဢၼ်ဢၼ်ၼႆၶႃႈလႃႇ။ မိူၼ်ၸိူင်ႉဝႃႈ ႁဝ်းၶႃႈၶႂ်ႈလူပ်း ႁဝ်းၶႃႈဢဝ်လူင်းယဝ်ႉ ႁဝ်းၶႃႈဢမ်ႇၸႂ်ႈသမ်ႉၶႂ်ႈလူပ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းမီးႁႃႈဢၼ် ႁဝ်းၶႃႈသမ်ႉတေလူပ်းတင်းႁႃႈဢၼ်ၼႆၶႃႈၼေႃႈ။ မိူဝ်ႈၼႆႉ ၶႃႈတေဢဝ်ဢူၺ်းၵေႃႉၶဝ်တူၺ်းၼႆၶႃႈၼေႃႈ။ ႁဝ်းၶႃႈတူၺ်းၸွမ်းၵၼ်ၼႆၶႃႈ ဢူၺ်းၵေႃႉၶဝ်။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉႁဝ်းၵေႃႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶဝ်ႈမႃးၼႂ်းၼႃႈထူဝ်းရသပ်း ၼႂ်းၼႃႈၾူၼ်းႁဝ်းယဝ်ႉၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ် တဵၵ်းၶဝ်ႈၵႂႃႇပၼ်ၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ ႁဝ်းၶႃႈတဵၵ်းၶဝ်ႈမႃးၼႂ်းၾဵတ်ႉပုၵ်ႉၼႆႉၼႆၶႃႈ ဢူၺ်းၵေႃႉၶဝ်။ သင်ၸိူဝ်ႉႁဝ်းၶႃႈၶဝ်ႈမႃးၼႂ်းၾဵတ်ႉပုၵ်ႉယဝ်ႉၼႆၶႃႈၼေႃႈ ႁႂ်ႈဢူၺ်းၵေႃႉၶဝ် တဵၵ်းၶဝ်ႈၵႂႃႇပၼ်တီႈၼႂ်း ရုပ်ႈပရူဝ်ႇၾၢႆႇႁဝ်းၼႆႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈတဵၵ်းမႃးၼႂ်းရုပ်ႈပရူဝ်ႇၾၢႆႇယဝ်ႉၼႆၶႃႈၼေႃႈ ႁႂ်ႈဢူၺ်းၵေႃႉၶဝ် မႃးၼဵၵ်းပၼ်တီႈၼႆႈၼႆၶႃႈၼေႃႈ။ တီႈၸုတ်ႇသၢမ်ၸုတ်ႇၼႆႉၼႆၶႃႈၼေႃႈ။ ပေႃးယဝ်ႉယဝ်ႉၼႆၶႃႈ သင်ၸိူဝ်ႉဝႃႈမၼ်းမႃးၼႃႈတႃၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉၶႃႈၶႂ်ႈၵႂႃႇလူပ်း တီႈဢၼ်ႁဝ်းၶႃႈဢဝ်လူင်းၼႂ်းၾဵတ်ႉပုၵ်ႉ ဝႃႈလူပ်း ၸိူင်ႉၶႃႈလႃႇ ႁႂ်ႈၶႃႈပေႃးလႆႈလူပ်းတင်းမူတ်းၼၼ်ႉၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းၵႂႃႇၸွမ်းၶႃႈၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၼႆၶႃႈ ႁႂ်ႈၵေႃႉၶဝ်။ ဢေႃႈၶႃႈ ဢၼ်ၼၼ်ႉၼႆၼႆၶႃႈၼေႃႈ မၼ်းတေပဵၼ်တီႈဢၼ်ႁဝ်းၶႃႈဢဝ်လူင်းၼႆၶႃႈၼေႃႈ။ တီႈဢၼ်ႁဝ်းၶႃႈၽူတ်ႉလူင်းၼၼ်ႉၼႆၶႃႈၼေႃႈ။ မၼ်းၸင်ႇတီႈဢၼ်ႁဝ်းၶႃႈဢဝ်လူင်းၼၼ်ႉၼႆၶႃႈၼေႃႈ။ သူမ်မုတ်ႉဝႃႈ ႁဝ်းၶႃႈဢမ်ႇၸိူၵ်ႈဢၼ်ၼႆႉၼႆၶႃႈၼေႃႈ ႁဝ်းၶႃႈတေလူပ်းၵမ်းဢၼ်ၼႆႉၶႃႈၼေႃႈ။ မိူဝ်ႈတၢင်းၼွၵ်ႈၼၼ်ႉၼႆၶႃႈၼေႃႈ။ တီႈၼႆႈ ႁဝ်းၶႃႈသမ်ႉတေႁဵတ်းၼႆၵူၺ်းၼႆၶႃႈၼေႃႈ။ ဢူၺ်းၵေႃႉ ဢၼ်ၼၼ်ႉၼႆႉ သင်ၸိူဝ်ႉၶႃႈဢမ်ႇၸိူၵ်ႈ ႁဝ်းၶႃႈလူပ်းမူတ်း သမ်ႉတေႁိုဝ်ၼႆၶႃႈၼေႃႈ ဢူၺ်းၵေႃႉၶဝ်။ မိူဝ်ႈၼႆႉ ၶႃႈတေမႃးဢွၼ်ဢူၺ်းၵေႃႉၶဝ်လူပ်းၼႆၶႃႈ။ သင်ၸိူဝ်ႉၶႃႈဢမ်ႇၸိူၵ်ႈၼႆၶႃႈၼေႃႈ ႁႂ်ႈၵေႃႉၶဝ်ၵေႃႈမႃးတဵၵ်းပၼ် ဝႃႈၸိူင်ႉၼႆၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးတဵၵ်းၵွၼ်ႇၵႂႃႇၸိူင်ႉၼႆၼႆၶႃႈၼေႃႈ။ မၼ်းတေလႆႈလူပ်းၵႂႃႇၸွမ်းၵၼ်တင်းမူတ်းၼႆၶႃႈ ႁႂ်ႈၵေႃႉၶဝ်။ သင်ၸိူဝ်ႉၶႃႈဢမ်ႇၸိူၵ်ႈၼႆၵေႃႈ မႃးၼဵၵ်းပၼ်ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈ ယဝ်ႉၵေႃႈ မႃးလူပ်းဢွၵ်ႇၸိူင်ႉၼႆၼႆၶႃႈၼေႃႈ။ ၼႆႉ ႁဝ်းၶႃႈတေလႆႈလူပ်းၵႂႃႇၵမ်းလဵဝ်လၢႆဢၼ်ၼႆၶႃႈၼေႃႈ။ သင်ၸိူဝ်ႉၶႃႈၶႂ်ႈလူပ်းမၼ်းလႆႈၵေႃႈ ႁဝ်းၶႃႈၼဵၵ်းၵႂႃႇၸိူင်ႉၼႆၼႆၶႃႈၼေႃႈ။ ၵေႃႈ ၶႃႈတေဢမ်ႇလူပ်းၼႆၶႃႈ။ သင်ၸိူဝ်ႉၶႃႈၶႂ်ႈလူပ်းၼႆၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈတႂ်ႈၼႆႉၼႆၶႃႈၼေႃႈ။ တီႈၼႆႈ မၼ်းတေလူပ်းဢွၵ်ႇပၼ်ၼႆၶႃႈ ႁႂ်ႈၵေႃႉၶဝ်။ ၶႃႈတေယုၵ်ႉလိူၵ်ႈၶိုၼ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၶႃႈယုၵ်ႉလိူၵ်ႈၶိုၼ်းၼႆၵေႃႈ ႁဝ်းၶႃႈၵေႃႈၼဵၵ်းဢွၵ်ႇၶိုၼ်းၼႆၵေႃႈၼႆၶႃႈၼေႃႈ။ မၼ်းၵေႃႈတေဢမ်ႇလူပ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈမႃးဢွၵ်ႇမႃးၶိုၼ်းမႃးၼႃႈၸိူင်ႉၼႆၸိူင်ႉၼႆယဝ်ႉၼႆၵေႃႈ တေပဵၼ်ဢၼ်ယဝ်ႉၵႂႃႇယဝ်ႉၼႆၶႃႈ ႁႂ်ႈၵေႃႉၶဝ်။ သင်ၸိူဝ်ႉဝႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆၵေႃႈ မီးၽွၼ်းလီတႃႇႁႂ်ႈၵေႃႉၶဝ်ၼႆၵေႃႈ ယႃႇလိုမ်း ၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်းဝႆႉပၼ်ၽွင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆၶႃႈ။